မႂ်ႇသုင်ၶႃႈ မႂ်ႇသုင်ၼႂ်းဝၼ်းထီႉ 13 ၼႆႉၶႃႈၼေႃႈ။ ဝၼ်းထီႉ 12 ၼၼ်ႉ ဢမ်ႇလႆႈလူင်းၶဝ်ႈ ၵွပ်ႈပိူဝ်ႈၶဝ်ႈယၢမ်းဢမ်ႇမီးၼႆႉၶႃႈၼေႃႈ။ ဝၼ်းၼႆႉၵေႃႈ တေမီးလၢႆႁူဝ်ၶေႃႈၶၢဝ်ႇသေ မႃးတေႃႇတႆႇၶႆႈၼႄပီႈၼွင်ႉၵေႃႈ ၵႂႃႇထႅင်ႈပွတ်းဢွၼ်ႇတွၼ်ႈၼိုင်ႈ ၼႂ်းမိူင်းတႆးပွတ်းၸၢၼ်း လႄႈ မိူင်းတႆးပွတ်းႁွင်ႇၼႆႉၶႃႈၼေႃႈ။ ဢေႃႈၶႃႈ ၼႂ်းဝၼ်းမိူဝ်ႈၼႆႉၵေႃႈ တေဢဝ်ၶၢဝ်ႇၼႂ်းမိူင်းတႆးပွတ်းၵၢင် လႄႈ ပွတ်းၸၢၼ်းၼၼ်ႉၼႆႉၶႃႈၼေႃႈ။ ပွတ်းၵၢင်ၵေႃႈဝႃႈလႆႈ ပွတ်းၸၢၼ်းၵေႃႈဝႃႈလႆႈၼႆႉၶႃႈၼေႃႈ။ ဢေႃႈၶႃႈ မိူၼ်ၸိူင်ႉၼင်ႇ ၼႂ်းၸႄႈဝဵင်းလၢႆးၶႃႈၼႆႉၶႃႈၼေႃႈ၊ ၼႂ်းၸႄႈဝဵင်းလၢႆးၶႃႈ ပေႃးႁဝ်းၶႃႈမႃးလၢတ်ႈလွင်ႈ ၼႂ်းၸႄႈဝဵင်းလၢႆးၶႃႈ ပေႃးႁဝ်းၶႃႈမႃးလၢတ်ႈလွင်ႈ ၼႂ်းၸႄႈဝဵင်းလၢႆးၶႃႈ ပေႃးၼႆၸိုင် တေမီးသိုၵ်းယူႇ သီႇၸုမ်း သီႇၸုမ်းႁႃႈၸုမ်းၶႃႈၼေႃႈ။ ပေႃးဝႃႈသိုၵ်းသီႇၸုမ်းႁႃႈၸုမ်းၼႆႉၼႆ သမ်ႉပဵၼ်ၽႂ်ယၢမ်ႈယူႇမႃးဢွၼ်တၢင်းလႃႇ ၼႂ်းၼႃႈတီႈၸိူဝ်းၼႆႉၼႆၶႃႈၼေႃႈ။ ဢၼ်ပဵၼ် ႁဝ်းလႆႈလၢတ်ႈ ႁဝ်းလႆႈဝႃႈ ၼႂ်းၼႃႈတီႈၸႄႈဝဵင်းလၢႆးၶႃႈၼႆႉ မီးသိုၵ်းယူႇ ၼိုင်ႈ ပျီႇသူႉၸိတ်ႉ၊ သွင် သိုၵ်းမၢၼ်ႈ၊ သၢမ် သိုၵ်းဝႃႉ၊ သီႇ SSPP၊ ႁႃႈ RCSS ၶႃႈၼႃႈ။ ၵမ်းၼႆႉ မိူၼ်ၸိူင်ႉၼင်ႇ ၼႂ်းၸႄႈဝဵင်းလၢႆးၶႃႈၼႆႉ လႆႈငိၼ်းၶၢဝ်ႇမႃးဝႃႈ သၢႆၶၢဝ်ႇၵေႃႉသိုၵ်းၵေႃႉႁၢၼ် ၼႂ်းၸုမ်းၶူဝ်းၶဵဝ် SSPP ၶႃႈ ပွင်ႇလၢတ်ႈမႃးတီႈၶႃႈႁဝ်းၸၢႆးဝၼ်း ဢၼ်တူင်ႉၼိုင်ဝႆႉ မိူၼ်ၸိူင်ႉၼင်ႇ ၼႂ်းၸႄႈဝဵင်းလၢႆးၶႃႈၼၼ်ႉ မိူၼ်ၸိူင်ႉၼင်ႇ ဢၼ်ၸဝ်ႈမွင်ႇၼူၵ်ႉၶဵဝ် ႁွင်ႉၵူၼ်းမိူင်းၶိုၼ်ႈပၢင်ၵုမ် 3 ဝၼ်း ယွၼ်းသိုၵ်းမႂ်ႇထႅင်ႈ တႃႇ 10,012 ၵေႃႉ တႃႇ 10,012 ၵေႃႉ။ သင်ဝႃႈယွၼ်းသိုၵ်း 10,012 ၵေႃႉ ဢမ်ႇလႆႈၼႆ တေၶဝ်ႈႁႃတီႉယွပ်းဢဝ်ႁင်းၵူၺ်း။ ဢၼ်ၼႆႉ ႁွင်ႉပၢင်ၵုမ်ၵူၼ်းမိူင်းမႃး ၶၢဝ်းတၢင်း 3 ဝၼ်းယဝ်ႉ။ ၵူၺ်းၵႃႈ ၵေႃႉသိုၵ်းၵေႃႉႁၢၼ် ဢၼ်ပဵၼ်ၽၢႆႇတႂ်ႈၵုမ်းၵမ် ၸဝ်ႈမွင်ႇၼူၵ်ႉၶဵဝ်ႁဝ်းၶႃႈၼၼ်ႉ ဢီးလူထိုင်ၸႂ် ပေႃႈမႄႈပီႈၼွင်ႉၵူၼ်းမိူင်း။ သင်ဝႃႈ ၽႂ်မီးလုၵ်ႈၸၢႆးလုၵ်ႈယိင်းၼႆၵေႃႈ ႁႂ်ႈဢဝ်ငိူင်ႉဝႄႈပႅတ်ႈ ၶၢဝ်းယၢမ်းၼႆႉ ဢိတ်းၼိုင်ႈ။ ၵူၺ်းၵႃႈ ဢဝ်လုၵ်ႈလၢင်းၵၢင်တဝ်ႈ ငိူင်ႉဝႄႈသေတႃႉၼႆၵေႃႈ ပေႃးဝႃႈတိုၵ်ႉၵိုတ်းၵူၼ်းထဝ်ႈယူႇ။ ပေႃးဝႃႈတိုၵ်ႉၵိုတ်းၵူၼ်းထဝ်ႈယူႇ ပေႃးၼႆ ဢၼ်ၼၼ်ႉၵေႃႈ တေယၢပ်ႇၽိုတ်ႇထႅင်ႈဢိတ်းၼိုင်ႈၶႃႈ။ ပေႃးဝႃႈပဵၼ်ၸိူင်ႉၼႆၼႆ မိူၼ်ၸိူင်ႉၼင်ႇ ဢမိင်ႉဢၼ်သင်ႇလူင်းမႃးၼႆႉ ပေႃးၼႆၸိုင် ဢၼ်ၼႆႉတေႁဵတ်းႁႂ်ႈၵူၼ်းမိူင်းႁဝ်းၶႃႈပၢႆႈထႅင်ႈ၊ တေႁဵတ်းႁႂ်ႈဝၢၼ်ႈပဝ်ႇႁိူၼ်းႁၢမ်းထႅင်ႈတင်းၼမ်ၶႃႈ။ ဢၼ်ၼႆႉ လီႁဵတ်းႁိုဝ် ဢမ်ႇလီႁဵတ်းၼႆ ပေႃးဝႃႈႁဝ်းၶႃႈလႆႈထွမ်ႇ မိူဝ်ႈၵႃႈၵွၼ်ႇပူၼ်ႉၶိုၼ်းပလၢင်ႇမႃးၼၼ်ႉတႄႉ မိူၼ်ၸိူင်ႉၼင်ႇ RCSS ၶိုၼ်ႈမိူဝ်းမိူင်းတႆးပွတ်းႁွင်ႇလႄႈ ၽၢႆႇၵူၼ်းလူင် SSPP ယၢမ်ႈလၢတ်ႈဝႃႈ ၵူဝ်ၵူၼ်းမိူင်းလႆႈႁၢပ်ႇလႆႈဝႃႈ ၵူဝ်လႆႈသႂ်ႇလၢႆၵၢၼ်းၼႆသေ လမ်းတိုၵ်းလမ်းယိုဝ်း RCSS ပေႃးလႆႈထွႆလူင်းမႃးမိူင်းတႆးပွတ်းၸၢၼ်း။ ၵမ်းၼႆႉသမ်ႉ ဢၼ်ပဵၼ်ၸုမ်းသိုၵ်းၶူဝ်းၶဵဝ် SSPP ႁဝ်းၶႃႈ လွၵ်းလၢႆးၽႅၼ်ၵၢၼ်ဢၼ်ၼႆႉ ပဵၼ်ၽႅၼ်ၵၢၼ်တႆးႁဝ်းၶႃႈယူႇႁိုဝ် ဢမ်ႇၼၼ် ပဵၼ်ၽႅၼ်ၵၢၼ်ၸုမ်းသိုၵ်းၸၢဝ်းၶိူဝ်းႁိုဝ်ၼႆ ဢၼ်ၼႆႉ ၶိုၼ်းသပ်းလႅင်းၼႄ ပေႃႈမႄႈပီႈၼွင်ႉၵူၼ်းမိူင်းဢိတ်းၶႃႈၼေႃႈ။ ၵွပ်ႈပိူဝ်ႈဝႃႈ ၶႃႈႁဝ်းၸၢႆးဝၼ်းၵေႃႈ ဢမ်ႇႁူႉၼၼ်ႉၶႃႈၼႃႇၼေႃႈ၊ ဢမ်ႇႁူႉ။ ၵွပ်ႈပိူဝ်ႈဝႃႈ ဢၼ်ဢမ်ႇႁူႉၼႆႉ ၵွပ်ႈပိူဝ်ႈဝႃႈ ပဵၼ်ၽႅၼ်သိုၵ်းတႆးႁဝ်းၶႃႈတႄႉတႄႉယူႇႁႃႉ ဢၼ်တေမီးၸေႇတၼႃႇ ၸေႇတၼႃႇ ၶႂ်ႈယႃႉဢဝ်ဝၢၼ်ႈမိူင်းႁဝ်းၶႃႈ ႁၢမ်းၵႂႃႇ ႁႂ်ႈပိူၼ်ႈမႃးယူႇပၵ်းသဝ်းဝႆႉၵႂႃႇၸႃႉၵႂႃႇၸိူဝ်းၼႆႉ။ ဢၼ်ပဵၼ်ၸၢဝ်းၶိူဝ်းၶႄႇၶဝ် မႃးပၵ်း မႃးသဝ်း မႃးယူႇ ဢၼ်တီႈပေႃႈမႄႈပီႈၼွင်ႉၵူၼ်းမိူင်းတႆးႁဝ်းၶႃႈ ပွတ်းႁွင်ႇပၢႆႈၵႂႃႇၼၼ်ႉၼႆႉ ဢၼ်ၼႆႉ မိူၼ်ၸိူင်ႉၼင်ႇ ၸုမ်းသိုၵ်း SSPP ႁဝ်းၶႃႈ မီးပေႃႇလသီႇ ၽႅၼ်ၵၢၼ်တႃႇတေၶၢႆၵိၼ်ၽႅၼ်ႇလိၼ်ႁဝ်းၶႃႈ ပွတ်းႁွင်ႇလုမ်းလုမ်းၶႃႈႁႃႉ ဢၼ်ၼႆႉၶႃႈၼႃႇ။ ၵမ်းၼႆႉ ပေႃးမႃးတူၺ်းၽႅၼ်ၵၢၼ်ငဝ်းလၢႆးဢၼ်ၼႆႉ မိူၼ်ၸိူင်ႉၼင်ႇ ၸဝ်ႈမွင်ႇၼူၵ်ႉၶဵဝ် ႁိုဝ် ၸဝ်ႈမွင်ႇၼူၵ်ႉၶုမ်ႈ ဢွၼ်ႁူဝ်ထူဝ်းၼႃႈႁဵတ်းယူႇ ၼႂ်းဝၼ်းမိူဝ်ႈၼႆႉ ၵဝ်ၶႃႈႁၼ်ထိုင်ဝႃႈ ဢမ်ႇပေႃးပိူင်ႈၵၼ်တင်း သိင်ႇၶႅင်ဝႃႉ ဢၼ်ယူႇဝႆႉတီႈမိူင်းၵိုင်ၼၼ်ႉ။ ၵွပ်ႈပိူဝ်ႈၼၼ်လႄႈ ဢၼ်တီႈၵဝ်ၶႃႈလၢတ်ႈဝႃႈ မၼ်းမီးသိုၵ်းယူႇႁႃႈၸုမ်း ဢၼ်ဝႃႈၼႆႉ ၽႅၼ်ၵၢၼ်သွင်ၸုမ်းၼႆႉ မၼ်းတေပဵၼ်ၸုမ်းလဵဝ်ၵၼ်ၼႆ၊ ၽႅၼ်ၵၢၼ် SSPP လႄႈ ၸုမ်း UWSA ၼႆႉ တေပဵၼ်ဢၼ်လဵဝ်ၵၼ်ႁိုဝ်ၼႆ ဢၼ်ၼႆႉၵဝ်ၶႃႈ ဝူၼ်ႉဝႃႈမၼ်းပဵၼ်ၵႂႃႇလႆႈ။ မိူၼ်ၸိူင်ႉၼင်ႇ ၼႂ်းၸုမ်းဢၼ်မီးယူႇဝႆႉထႅင်ႈသၢမ်ၸုမ်းၼၼ်ႉ မိူၼ်ၸိူင်ႉၼင်ႇ ၸုမ်းပျီႇသူႉၸိတ်ႉ၊ မိူၼ်ၸိူင်ႉၼင်ႇ ၸုမ်းၶူဝ်းလၢႆး၊ မိူၼ်ၸိူင်ႉၼင်ႇ ၸုမ်းသိုၵ်းမၢၼ်ႈ။ မိူၼ်ၸိူင်ႉၼင်ႇ ၼႂ်းၸုမ်းသိုၵ်းမၢၼ်ႈၼႆႉၼႆ ယူႇဝႆႉတီႈၼႂ်းတပ်ႉ ယူႇၼႂ်းတပ်ႉလူင် တီႈၼွင်မိူင်း။ ဢၼ်ဢွၵ်ႇတၢင်းၼွင်မိူင်းၵႂႃႇ ၶိုၼ်ႈၵႂႃႇတၢင်းမိူင်းၵိုင်ၼႆႉ တေပဵၼ်ဝႃႉပႂ်ႉလၢႆလၢႆၶႃႈ ၸွမ်းၵိၵ်ႉၸွမ်းလင်ၼႆႉၼႃႇ။ ၵမ်းၼႆႉ ပေႃးဝႃႈၼၼ်ၸိုင်ၼႆ ၼႂ်းၽႅၼ်ၵၢၼ်ၽၢႆႇဢွၵ်ႇဝဵင်းလၢႆးၶႃႈ မိူၼ်ၸိူင်ႉၼင်ႇ ႁိမ်းမၢၵ်ႇလၢင်းၼႆႉ မၼ်းသမ်ႉမီးလုမ်းပျီႇသူႉၸိတ်ႉ။ ၼႂ်းၸႄႈဝဵင်းလၢႆးၶႃႈၼႆႉ မၼ်းတေမီးၸုမ်းပျီႇသူႉၸိတ်ႉ ဢၼ်မိူၼ်ၸိူင်ႉၼင်ႇ ပျီႇသူႉၸိတ်ႉၼမ်ႉႁူးၽျႃးထမ်ႇ၊ ပျီႇသူႉၸိတ်ႉဝၢၼ်ႈပၢင်လၢႆးၶႃႈ။ ဢၼ်ၼႆႉၶႃႈၼႃႇ မၼ်းတေမီးပျီႇသူႉၸိတ်ႉသွင်တွၼ်ႈၶႃႈၼႃႇ။ ပျီႇသူႉၸိတ်ႉသွင်တွၼ်ႈၼႆႉ ၵူၺ်းၵႃႈသမ်ႉတေပဵၼ်ၸုမ်းလဵဝ်ႁႃႉ ပဵၼ်ၸုမ်းလဵဝ်ၼႆ ဢၼ်ၼႆႉ ၶဝ်ၶႃႈၸၢႆးဝၼ်းၵေႃႈ တွပ်ႇလႆႈ။ ၵွပ်ႈပိူဝ်ႈၼၼ်လႄႈ ဢၼ်တီႈမႃးႁဵတ်းယူႇၼႂ်းဝၼ်းမိူဝ်ႈၼႆႉ ဢၼ်မႃးၵဝ်းယူႇၼႂ်းဝၼ်းမိူဝ်ႈၼႆႉ တေပဵၼ်ၸုမ်း SSPP ႁႃႉ ၸုမ်းဝႃႉ UWSA ၼႆႉ သွင်ၸုမ်းၼႆႉ ႁူမ်ႈၵၼ်ၼႆႉ တေမႃးၶတ်းၶႃၼႂ်းၸုမ်းပျီႇသူႉၸိတ်ႉ တေမႃးၶတ်းၶႃလႄႈ ယႃႉၼႃႈတီႈပျီႇသူႉၸိတ်ႉၸိူဝ်းၼႆႉ ပဵၼ်ၼႃႈတီႈဢၼ်ၶဝ်ပူၼ်ႉပႅၼ်မႃး ႁႂ်ႈမႃးၵဝ်းၼႂ်းၼႃႈတီႈပျီႇသူႉၸိတ်ႉၶႃႈၼႆႉ။ ပေႃးၶႃႈၶိုၼ်းမႃးတူၺ်း ပေႃးၶႃႈၶိုၼ်းမႃးတူၺ်းၸိူင်ႉၼႆၼႆ ၵမ်းၼႆႉ ဢၼ်ၶဝ်မႃးၵဝ်းၼႂ်းၼႃႈတီႈပျီႇသူႉၸိတ်ႉၼႆႉ ဢၼ်ၶဝ်ယၢမ်ႈလၢတ်ႈဝႃႈ RCSS ပူၼ်ႉမိူင်း မိူင်းတႆးပွတ်းႁွင်ႇၼၼ်ႉ ပဵၼ်ၵူၼ်းပူၼ်ႉပႅၼ်ၼႃႈတီႈ လူဝ်ႇလႆႈၶတ်းၶႃ လူဝ်ႇလႆႈယႃႉ လူဝ်ႇလႆႈတိုၵ်းပႅတ်ႈ ဢိူဝ်ႈ ဝႃႈၼၼ်။ ၼႂ်းဝၼ်းမိူဝ်ႈၼႆႉ သင်ဝႃႈ ၸုမ်းသိုၵ်းဝႃႉ ၸုမ်းသိုၵ်း SSPP မိူၼ်ၸိူင်ႉၼင်ႇ ၸုမ်းပျီႇသူႉၸိတ်ႉ ၵႂႃႇႁူမ်ႈမၢၼ်ႈသေ ၶိုၼ်းမႃးတိုၵ်းသူၼၼ်ႉၼႆ မၼ်းဢမ်ႇၸႂ်ႈၵေႃႈ လွင်ႈတၢင်းၽိတ်းၶွင်ပိူၼ်ႈ၊ မၼ်းပဵၼ်လွင်ႈတၢင်းၽိတ်းသူ ဢၼ်လႆႈပူၼ်ႉပႅၼ်ၼႃႈတီႈလႄႈ မႃးႁဵတ်းႁၢႆႉ ပေႃႈမႄႈပီႈၼွင်ႉၵူၼ်းမိူင်း မႃးဢထမ်ႇမတဵၵ်းတဵင် ပေႃႈမႄႈပီႈၼွင်ႉၵူၼ်းမိူင်း ၼႂ်းၼႃႈတီႈၶဝ်ၵုမ်းၵမ် ဢၼ်ၼႆႉၶႃႈ။ ၼႂ်းဝၼ်းမိူဝ်ႈၼႆႉ ပေႃးႁႂ်ႈမၼ်းယဝ်ႉယႃႇၶႄႇၶႄႇ ပေႃးၼႆၸိုင် ဢမ်ႇလူဝ်ႇၵဵပ်းယဝ်ႉၶႃႈသိုၵ်း။ ၼႂ်းၸုမ်းၶူဝ်းၶဵဝ်ၼႆႉ ၵဵပ်းၵႂႃႇၵေႃႈ ပိူၼ်ႈၶႂ်ႈႁဵတ်းၶႃႈ၊ လႆႈတူဝ်ၵႂႃႇလႃႈလႆႈၵေႃႈ ဢမ်ႇလႆႈၸႂ်ၼၼ်ႉ ဢမ်ႇလူဝ်ႇႁဵတ်းယဝ်ႉၶႃႈၼႃႇ၊ ဢမ်ႇလူဝ်ႇႁဵတ်းယဝ်ႉၶႃႈ။ ၵွပ်ႈပိူဝ်ႈၼၼ်လႄႈ ဢၼ်တီႈၵဝ်ၶႃႈလၢတ်ႈဢွၵ်ႇမႃးၼႆႉၼႆႉ မၼ်းပဵၼ် ယွၼ်းၼွမ်းၶႃႈၼေႃႈ၊ မၼ်းပဵၼ်ပိူင်တႄႉႁိုဝ် ဢမ်ႇၸႂ်ႈပိူင်တႄႉႁိုဝ် ဢၼ်ၼၼ်ႉၶႃႈ။ ၵွပ်ႈပိူဝ်ႈၼၼ်လႄႈ ဢၼ်တီႈၵဝ်ၶႃႈဢွၵ်ႇမႃးလၢတ်ႈၼႆႉၼႆ ၸိူင်ႉႁိုဝ်လႃႇ၊ ၵွပ်ႈပိူဝ်ႈဝႃႈ ၵေႃႉသိုၵ်းၵေႃႉႁၢၼ် ၼႂ်းမုၵ်ႉၸုမ်း SSPP ႁဝ်းၶႃႈ ဢီးလူပေႃႈမႄႈပီႈၼွင်ႉၵူၼ်းမိူင်း ဢီးလူၵူၼ်းထဝ်ႈၵူၼ်းၵႄႇ ဢၼ်တီႈၺွပ်းၵႂႃႇ တၢင်းဢိူင်ႇဝၢၼ်ႈယိူင်းၼၼ်ႉၵေႃႈ ပႆႇလႆႈပွႆႇပွၵ်ႈၶိုၼ်းမႃးၼၼ်ႉလႄႈ သမ်ႉတေမႃးၵဝ်းထႅင်ႈ ၽၢႆႇတၢင်းဢွၵ်ႇဝဵင်းလၢႆးၶႃႈၼႆႉ ၶႃႈႁဝ်းပဵၼ်ဢၼ်မႆႈၸႂ်တႄႉတႄႉၶႃႈဢေႃႈ ပီႈဢၢႆႈလူင်။ ယိၼ်းၸူမ်းၶႃႈ။ ဢၼ်ၼႆႉ ပီႈဢၢႆႈလူင်ႁဝ်းၶႃႈ ပဵၼ်ၵူၼ်းဢွၵ်ႇၶၢဝ်ႇၵေႃႉၼိုင်ႈ ပဵၼ်ၵူၼ်းမီးၸိုဝ်ႈသဵင်ၵေႃႉၼိုင်ႈ ယွၼ်းၽၢၵ်ႇၽၢင်ႉထိုင်ပၼ် ပေႃႈမႄႈပီႈၼွင်ႉၵူၼ်းမိူင်းႁဝ်းၶႃႈဢိတ်းၼိုင်ႈ။ တၢၼ်ႇလီငိူင်ႉၵေႃႈငိူင်ႉ တၢၼ်ႇလီဝႄႈၵေႃႈဝႄႈ ဢၼ်ၼႆႉၶႃႈၼႃႇ။ ၵွပ်ႈပိူဝ်ႈၼၼ်လႄႈ ၼႂ်းၸုမ်းၶူဝ်းၶဵဝ် SSPP ႁဝ်းၶႃႈ ဢၼ်ပဵၼ်ၵူၼ်းလီၵေႃႈမီး ဢၼ်ပဵၼ်ၵူၼ်းႁၢႆႉၵေႃႈတေမီး။ ၼႂ်းဝၼ်းမိူဝ်ႈၼႆႉ တုၵ်းယွၼ်းႁႂ်ႈပွင်ႇၸႂ်ပၼ် ဝႃႈယႃႇပေမိူၵ်ႈတေႃႇပေႃႈမႄႈပီႈၼွင်ႉၵူၼ်းမိူင်း၊ ယႃႇပေဢထမ်ႇမတဵၵ်းတဵင်ပေႃႈမႄႈပီႈၼွင်ႉၵူၼ်းမိူင်း ဢၼ်ၼႆႉၵူၺ်းၶႃႈ။ ၼႂ်းဝၼ်းမိူဝ်ႈၼႆႉ ဢၼ်ပိူၼ်ႈႁၼ်တႅတ်ႇတႅတ်ႇလႅင်းလႅင်းၼႆႉ ၼိုင်ႈ ၼႂ်းၸုမ်း SSPP၊ သွင် ၼႂ်းၸုမ်းဝႃႉၼႆႉ ဢဝ်ႁူမ်ႇလူမ်ႈပၼ်ၸုမ်းၵျႃႇၽႅၼ်ႉ၊ ၽႂ်ၵႂႃႇတႄႇတွင်ႉၵျႃႇၽႅၼ်ႉၼႆႉ တိုၼ်းဢမ်ႇလႆႈ လွၵ်းလၢႆးပၢႆးႁႃၵိၼ် ဢၼ်ၼႆႉၶႃႈ။ မၼ်းပဵၼ်ယွၼ်ႉငိုၼ်းလႄႈ SSPP လႄႈ RCSS ၼႆႉ မၼ်းႁူမ်ႈၵၼ်လႆႈၶႃႈ။ ၵမ်းၼႆႉ မိူၼ်ၸိူင်ႉၼင်ႇ ၵူၼ်းဢၼ်ယူႇၼႂ်းၸႄႈဝဵင်းလၢႆးၶႃႈႁိုဝ် ၸႄႈဝဵင်းမိူင်းၼွင် ၸႄႈဝဵင်းၵေးသီးၼႆႉ ၵွပ်ႈပိူဝ်ႈဝႃႈ ၽူႈဢွၼ်ႁူဝ် ဢမ်ႇၼၼ် ၸဝ်ႈသိုၵ်းၸဝ်ႈသိူဝ်ၶဝ်ၼႆႉ ပဵၼ်ၵူၼ်းလႆႈငိုၼ်းၵမ်ႈပႃႈၼမ်လႄႈ တေဢမ်ႇႁူမ်ႈၸွမ်းၽၢႆႇတၢင်းၸၢၼ်းၼႆႉလႆႈၼႆ ၵူၼ်းလူင် SSPP ႁဝ်းၶႃႈ ဢၼ်ပဵၼ်ငဝ်ႈငုၼ်းပႃႇတီႇမႂ်ႇသုင်ၸိုင်ႈတႆးႁဝ်းၶႃႈ ႁူႉႁၼ်ၸွမ်းယူႇၶႃႈ။ ၵမ်ႈပႃႈၼမ် ဢၼ်ၵဝ်ၶႃႈလႆႈယိၼ်းမႃးတႄႉ ၵူၼ်းလူင်ပဵၼ်ၵေႃႉႁဵတ်း လုၵ်ႈၼွင်ႉပဵၼ်ၵေႃႉၸွမ်းလင်။ ၵူၼ်းၸွမ်းလင်ၼၼ်ႉ မိူၼ်ၸိူင်ႉၼင်ႇ ၵူၼ်းလူင်လႆႈႁူဝ်ပၢၵ်ႇသႅၼ် လႆႈႁူဝ်ပၢၵ်ႇသႅၼ် လုၵ်ႈၼွင်ႉလႆႈငိုၼ်း 20-30 သႅၼ်ၵေႃႈ ၵႄႇၼႃႈၽၢၼ်ႉၸႂ်ယဝ်ႉၼႆ။ ဢၼ်ၼႆႉမၼ်းပဵၼ်ၸိူင်ႉၼႆၶႃႈ။ ၵွပ်ႈပိူဝ်ႈၼၼ်လႄႈ ႁဝ်းမီးငိုၼ်းယဝ်ႉ တႃႇတေႁဵတ်းႁႂ်ႈတိုၼ်းလၢင်း တႃႇတေလူင်းတိုၼ်းလၢင်း တႃႇတေႁဵတ်းႁႂ်ႈၼႃႈတီႈဢုပ်ႉပိူင်ႇ ၼင်ႇႁိုဝ်ၵူၼ်းမိူင်းတေၵတ်းယဵၼ်ၶိုၼ်ႈယႂ်ႇၼၼ်ႉ ႁဝ်းတေၶတ်းၸႂ်ၸိူင်ႉႁိုဝ်ၼႆ။ ၽူႈယႂ်ႇၵူၼ်းလူင်ၼႂ်းမူႇၸုမ်း SSPP ၶဝ် ဢမ်ႇတွၼ်ႉဝူၼ်ႉလႆႈသေပွၵ်ႈၶႃႈၼႆၼႃႇ ဢမ်ႇတွၼ်ႉဝူၼ်ႉလႆႈသေပွၵ်ႈၶႃႈ။ ၵမ်းၼႆႉ ၵဵပ်းသိုၵ်းမႃးယဝ်ႉ ႁဵတ်းၸိူင်ႉႁိုဝ်လႃႇၼႆ ပေႃႇလသီႇၽႅၼ်ၵၢၼ်ႁဝ်း မီးၸိူင်ႉႁိုဝ်လႃႇ။ မိူဝ်ႈၵဵပ်းသိုၵ်းၵႂႃႇသွၼ်ၵၢၼ်လႄႈ ပၼ်သၽေႃးတြႃး လုၵ်ႈၼွင်ႉတပႄး ၼႂ်းပၢင်သွၼ်ၵၢၼ်သိုၵ်းၼၼ်ႉၼႆႉ ၽူႈၶဵၼ်ႁဝ်းမီးမၢၼ်ႈၵူၺ်းဢိူဝ်ႈ ဢမ်ႇၸႂ်ႈၸၢဝ်းၶိူဝ်းၼႆ။ ၵမ်းလိုၼ်းသုတ်းမႃး သွၼ်ၵၢၼ်ယဝ်ႉ ဢွၵ်ႇၼႃႈသိုၵ်း ပေႃးၼႆၸိုင် တႃႇတေတိုၵ်းမၢၼ်ႈၼၼ်ႉ ဢမ်ႇႁၼ်၊ တႃႇတေလမ်းဝႃႉ ဢမ်ႇမီး၊ တႃႇတေတိုၵ်းၶိုၼ်း ၽူႈၶဵၼ်ဢၼ်ပေႉၵိၼ်တႆးႁဝ်းၼၼ်ႉ ဢမ်ႇမီး။ ၵမ်းၼႆႉ ပေႃးဝႃႈလႆႈယိၼ်းၶၢဝ်ႇ RCSS ႁိုဝ် သိုၵ်းၶူဝ်းလၢႆးၵႂႃႇတီႈၼၼ်ႈတီႈၼႆႈ ပေႃးၼႆၸိုင် ဢၼ်ၼႆႉ တေၸတ်းသိုၵ်းၵႂႃႇပႂ်ႉတိုၵ်းပႂ်ႉယိုဝ်းၵမ်းသိုဝ်ႈၶႃႈ။ ဢၼ်ၼႆႉၶႃႈႁႃႉ လွင်ႈၽွမ်ႉႁူမ်ႈတႆးႁဝ်း ၸိူင်ႉၼႆၶႃႈႁႃႉ ဢၼ်ဝႃႈမၢၼ်ႈပဵၼ်ၽူႈၶဵၼ်တႆးႁဝ်း ဢၼ်ၼႆႉၶႃႈၼႃႇ။ ၵွပ်ႈပိူဝ်ႈၼၼ်လႄႈ တီႈဢၼ်ၵဝ်ၶႃႈ လႆႈႁူႉလႆႈႁၼ်လႆႈယိၼ်းမႃးၸိူဝ်းၼႆႉ ဢမ်ႇၸႂ်ႈဝႃႈမႃးတီႈၵူၼ်းမိူင်းၶႃႈ၊ မႃးတီႈၵူၼ်းဢၼ်ယူႇတီႈၼႂ်းၼႃႈသိုၵ်း ယၢမ်ႈပဵၼ်မႃးလႄႈ လွတ်ႈမႃးၼၼ်ႉၵူၺ်း။ မိူဝ်ႈလဵဝ်ၼႆႉ ဢၼ်တီႈပၼ်ၶၢဝ်ႇတၢင်းႁၼ်ထိုင်မႃး ၼႂ်းၸႄႈဝဵင်းလၢႆးၶႃႈၼႆႉၵေႃႈ သမ်ႉယူႇဝႆႉၼႂ်းၼႃႈသိုၵ်း တႃႇတေတူင်ႉတိုၼ်ႇလႄႈ ႁႄႉႁၢမ်ႈၵေႃႈ ဢမ်ႇမီးဢႃႇၼႃႇ။ ၵွပ်ႈပိူဝ်ႈဝႃႈ ၵူၼ်းမီးဢႃႇၼႃႇၼၼ်ႉ ပဵၼ်ၸဝ်ႈမွင်ႇၼူၵ်ႉၶဵဝ် မိူဝ်ႈလဵဝ်ယူႇဝႆႉတီႈတပ်ႉႁိမ်းမၢၵ်ႇလၢင်း။ ၵွပ်ႈပိူဝ်ႈဝႃႈ သဵၼ်ႈတၢင်းၼႆႉ ၶႃႈႁဝ်းၵေႃႈ ဢမ်ႇယၢမ်ႈလႆႈၵႂႃႇသေပွၵ်ႈၶႃႈၼေႃႈ။ ဢမ်ႇလႆႈၵႂႃႇ ဢမ်ႇယၢမ်ႈႁွတ်ႈသေပွၵ်ႈလႄႈ ဢမ်ႇၸၢင်ႈလၢတ်ႈသဵၼ်ႈတၢင်းမၼ်းလီလီတႄႉတႄႉ။ ၵွပ်ႈပိူဝ်ႈၼၼ်လႄႈ ၵေႃႉဢၼ်သူင်ႇၶၢဝ်ႇမႃးပၼ်ၶႃႈႁဝ်းၸၢႆးဝၼ်းၼၼ်ႉၵေႃႈ မၼ်းၵေႃႈသမ်ႉဢမ်ႇၸႂ်ႈၵူၼ်းပိုၼ်ႉတီႈပွတ်းၼႆႉတႄႉတႄႉ။ ၵွပ်ႈပိူဝ်ႈဝႃႈ ယၢမ်ႈႁၼ်တီႈၼႂ်းမိူင်းတႆးပွတ်းႁွင်ႇႁဝ်းၶႃႈ ႁိူၼ်းပဝ်ႇႁိူၼ်းႁၢမ်း ၼမ်ၼႃႇဢလႃးလႄႈ ဢၼ်ပိူၼ်ႈမႃးယူႇ ဢၼ်ပဵၼ်ႁိူၼ်းတႆးႁဝ်းၶႃႈ ဢၼ်လႆႈပၢႆႈတင်းႁိူၼ်းတင်းယေးၼၼ်ႉၼႆႉ ပိူၼ်ႈဢဝ်ၸၢဝ်းၶိူဝ်းမႃးယူႇဝႆႉႁေ SSPP ၶဝ်သမ်ႉၶၢႆၵိၼ်ၵႂႃႇပႅတ်ႈၼၼ်ႉၼႆႉ ႁၼ်ဢၼ်ၼႆႉတႂ်ႈတႃႁေ ပဵၼ်ဢၼ်ဢီးလူၵူဝ်မိူင်းတႆးပွတ်းၸၢၼ်း မိူၼ်ၸိူင်ႉၼင်ႇမိူင်းတႆးပွတ်းႁွင်ႇၼႆလႄႈ ၸင်ႇလႆႈလၢတ်ႈမႃးပၼ်ၶႃႈႁဝ်းၸၢႆးဝၼ်း ႁႂ်ႈပၼ်ၾၢင်ႉဢွၵ်ႇၶၢဝ်ႇပၼ် ပေႃႈမႄႈပီႈၼွင်ႉၵူၼ်းမိူင်းလႄႈ ႁႂ်ႈတုၵ်းယွၼ်းပၼ်တီႈတပ်ႉသိုၵ်းပႃႇတီႇမႂ်ႇသုင်ၸိုင်ႈတႆး ယႃႇႁႂ်ႈလႆႈတဵၵ်းတဵင်မိူၼ်ၸိူင်ႉၼင်ႇ မိူင်းတႆးပွတ်းႁွင်ႇၼၼ်ႉ ၸွင်ႇလႆႈၶႃႈၼႆ။ ဢၼ်ၼႆႉၶႃႈၼႃႇ ဢၼ်ၼႆႉၶႃႈ။ ၵွပ်ႈပိူဝ်ႈၼၼ်လႄႈ ၽႅၼ်ၵၢၼ်ဢၼ်ၼႆႉၼႆႉ ပေႃးဝႃႈပဵၼ်ၽႅၼ်ၵၢၼ် သိုၵ်းဝႃႉတင်း SSPP ႁူမ်ႈၵၼ်ႁဵတ်း ပေႃးၼႆၸိုင် ၼႂ်းၼႃႈတီႈၸိူဝ်းၼႆႉ သင်ဝႃႈ ၶဝ်ႁဵတ်းၼၼ်တႄႉတႄႉ ပေႃးၼႆၸိုင် ၶဝ်ဢၢၼ်းဢဝ်ၸုမ်းၵျႃႉၽႅၼ်ႉၼႆႉ ပၵ်းဝႆႉ တေသိမ်းဢဝ်ႁိူၼ်းယေး ပေႃႈမႄႈပီႈၼွင်ႉၵူၼ်းမိူင်းတႆးၼၼ်ႉ တီႈလိၼ်ပေႃႈမႄႈပီႈၼွင်ႉၵူၼ်းမိူင်းတႆးၼၼ်ႉ ၶၢႆပၼ်ၸုမ်းၵျႃႉၽႅၼ်ႉ။ ၸုမ်းၵျႃႉၽႅၼ်ႉၼႆႉ ၵမ်းၼႆႉ ပေႃးၶဝ်လႆႈတီႈလိၼ် တီႈယူႇတီႈသဝ်းယဝ်ႉ ပေႃးၼႆၸိုင် ၶဝ်တေႁဵတ်းပဵၼ်ႁိူၼ်းၶႅမ်ႉႁိူၼ်းဢုတ်ႇႁေၵေႃႈ ႁဵတ်းတီႈလွၵ်ႇတီႈလႅၼ် တီႈၽႃပႅတ်ႉၵိၼ်ငိုၼ်းပိူၼ်ႈ တီႈႁႃၵႂႃႇလွၵ်ႇဢဝ်ၵူၼ်းတၢင်ႇၸၢဝ်းၶိူဝ်းမႃးႁဵတ်းႁၢႆႉ ၸိူင်ႉၼၼ်ၼၼ်ႉၶႃႈၼႃႇ။ မၼ်းပဵၼ်ၸိူင်ႉၼၼ်ၶႃႈ။ ၸွင်ႇႁူႉၶႃႈၼႄႇ ဢၼ်တီႈဢဝ်ႁူမ်ႇလူမ်ႈပၼ်ၵႂႃႇ ၵႃး 10 မၢၵ်ႇ ၵႂႃႇၵမ်းၼိုင်ႈ 50-60 ၵၼ်း ၵႂႃႇၵမ်းၼိုင်ႈပဵၼ် 30-40 ၵၼ်းၼၼ်ႉ ၸွင်ႇႁူႉၶႃႈၼႄႇ။ ၵေႃႉသိုၵ်းၵေႃႉႁၢၼ် ဢၼ်ဢဝ်ႁူမ်ႇလူမ်ႈပၼ်ၼၼ်ႉ လၢတ်ႈပၼ်ၶႃႈႁဝ်းၸၢႆးဝၼ်းမႃးဝႃႈ ၸုမ်းၵျႃႉၽႅၼ်ႉ ယၢႆႉၼိုင်ႈၵမ်းၼႆႉ ၵူၼ်းဢၼ်ၶဝ်ၺွပ်းမႃးလႆႈ ဢၼ်ၶဝ်လွၵ်ႇလႅၼ်မႃးႁေ တေႁႂ်ႈၶိုၼ်းလွၵ်ႇလႅၼ်ပိူၼ်ႈၵႂႃႇထႅင်ႈၼၼ်ႉၼႆ။ ပေႃးတေယၢႆႉတီႈမၼ်း ပေႃးၼႆၸိုင် မတ်ႉသွႆႈပေပိၵ်ႇ မတ်ႉသွႆႈပေပိၵ်ႇ ယဝ်ႉၵေႃႈ ပိၵ်ႉႁူပိၵ်ႉတႃ သႂ်ႇၵႃး မူဝ်းၵႃႇ ပိၵ်ႉပိင်းတလိင်း။ ပေႃးတေၵႂႃႇလူင်း ပေႃးမီးဝၢၼ်ႈၵူၼ်းၼႆ တေဢမ်ႇဢဝ်ၸွတ်ႇၸမ်ဝၢၼ်ႈၵူၼ်း တေဢမ်ႇဢဝ်ၵႃးၸိူဝ်းၼႆႉ ၵိုတ်းၸမ်ဝၢၼ်ႈၵူၼ်းၶႃႈ။ တေဢဝ်ၵႂႃႇၵိုတ်းတီႈဢၼ်ၵူၼ်းဝၢၼ်ႈၵူၼ်းမိူင်းဢမ်ႇႁၼ်ၸိူဝ်းၼႆႉၶႃႈၼႃႇ။ လၢႆးၽႅၼ်ၵၢၼ်ဢၼ်ႁဵတ်းၸိူဝ်းၼႆႉ ဢမ်ႇၸႂ်ႈဝႃႈ ၵဝ်ၶႃႈလၢတ်ႈလၢႆလၢႆ။ ၵူၺ်းၵႃႈ ပုင်ႇၽၢင်ႁၢင်ႈၸိူဝ်းၼႆႉၼႆႉ ၵဝ်ၶႃႈဢမ်ႇၶႂ်ႈဢဝ်တၢင်ႇလူင်း။ ၵွပ်ႈပိူဝ်ႈဝႃႈ ပေႃးဢဝ်တၢင်ႇလူင်းၼႆ မၼ်းပဵၼ်ၸိူင်ႉႁိုဝ်ၼႆ မၢင်ၵေႃႉၵေႃႈ သမ်ႉမီးၼႃႈမီးတႃ၊ မၢင်ၵေႃႉၵေႃႈ သမ်ႉဢမ်ႇၶႂ်ႈဢဝ်ၸိုဝ်ႈသဵင်ပိူၼ်ႈမႃးတၢင်ႇ။ ၸိူင်ႉၼၼ်လႄႈ ၵဝ်ၶႃႈ ယွၼ်းဢဝ်သူပ်းၵႂၢမ်းလၢတ်ႈ ႁႂ်ႈပီႈၼွင်ႉၶဝ် ၵႂႃႇဝူၼ်ႉတူၺ်းဝႃႈ ဝူၼ်ႉတူၺ်းၼႂ်းတႃၼၼ်ႉ ပေႃးထုၵ်ႇၺႃးၸိူင်ႉၼၼ် တေပဵၼ်ၸိူင်ႉႁိုဝ်ၼႆ ဝူၼ်ႉဢၼ်ၼႆႉၵူၺ်းၵႃႈၼႃႇ။ ဢၼ်တီႈၶဝ်ယၢႆႉၵႂႃႇၵႂႃႇမႃးမႃးၼႆႉ မိူၼ်ၸိူင်ႉၼင်ႇ ယၢႆႉတီႈ ဢီႈသင်ဢႃႈ တၢင်းမိူင်းၼွင် ပၢႆႈၵႂႃႇထႅင်ႈတၢင်းဢွၵ်ႇမိူင်းၼွင်ၼၼ်ႉၶႃႈၼႃႇ၊ ၵႂႃႇတၢင်းမိူင်းသွင်ၼွင်တဝ်း ဢၼ်ဝႃႈၼၼ်ႉၶႃႈၼႃႇ။ ဢၼ်ၼႆႉၵေႃႈ မီးထႅင်ႈတင်းၼမ်ၶႃႈ။ ဢၼ်ၼႆႉၵေႃႈ ပေႃးဝႃႈဢမ်ႇႁဵတ်းၸွမ်းၶေႃႈၸီႉသင်ႇၶဝ် ပေႃးၼႆၵေႃႈ ၶိူင်ႈသွတ်ႉၾႆးၾႃႉ ၶိူင်ႈသွတ်ႉၾႆးၾႃႉ ပေႃးဢမ်ႇႁဵတ်းၸွမ်းၵေႃႈ ပေႃႉထုပ်ႉတႅၵ်ႇ ဢၼ်ၼႆႉၶႃႈ ပဵၼ်ၸိူင်ႉႁိုဝ်။ ဢၼ်တီႈတေၵဵပ်းသိုၵ်းႁႄႉၼႆႉ ဢၢၼ်းဢဝ်ႁူမ်ႇလူမ်ႈပိူၼ်ႈၸိူင်ႉၼႆၵူၺ်းၼႆႉ၊ တေဢၢၼ်းႁဵတ်းၶီႈၶႃႈလဝ်ႈပၢၼ်ႇၶဝ် လႆႈၵိၼ်လဵင်ႉလုၵ်ႈမေးသူၸိူင်ႉၼႆၼႆႉ ဢဝ်ၵူၼ်းမိူင်းတႆးၼၼ်ႉ တုၵ်ႉၶၸွမ်းသူၸိူင်ႉၼႆၵူၺ်းၶႃႈၼႆႉ။ ပေႃးၶႃႈၶိုၼ်းမႃးထတ်းတူၺ်း ထၢမ်တူၺ်းၸိူင်ႉၼႆ သူၸဝ်ႈသမ်ႉတေတွပ်ႇဝႃႈႁိုဝ်ၶႃႈ။ ၵွပ်ႈပိူဝ်ႈၵၢၼ်တီႈႁဝ်းၶႃႈလၢတ်ႈၼႆႉၼႆႉ ဢမ်ႇၸႂ်ႈဝႃႈၸင်းလႄႈလၢတ်ႈၶႃႈ၊ ၶႂ်ႈလႆႈလွင်ႈမူၼ်ႉမႄး ၶႂ်ႈလႆႈလွင်ႈၽဵင်ႇပဵင်းလႄႈလၢတ်ႈၶႃႈ။ သုၼ်ႇတူဝ်ၶႃႈၸၢႆးဝၼ်းယူႇတီႈၼႆႈ ၶႃႈႁဝ်းဢမ်ႇလႆႈမႆႈသင်ၶႃႈ။ ၵူၺ်းၵႃႈ ပီႈၼွင်ႉၸိူဝ်ႉၶိူဝ်းႁဝ်း ဢၼ်ႁဝ်းၶိုၼ်ႈၸိုဝ်ႈဝႃႈတႆးၼၼ်ႉ မၼ်းတႃႇၵႆၶိုၼ်းၸမ်ႈၼႃႇၼႆႉ ပဵၼ်တႆးၵေႃႉလဵဝ်ၵၼ်မူတ်းၶႃႈ၊ ပဵၼ်တႆးၶိူဝ်းလဵဝ်ၵၼ်မူတ်းၶႃႈ။ လွင်ႈတၢင်းတုၵ်ႉၶလႄႈယၢပ်ႇၽိုတ်ႇၼႆႉ ပဵၼ်ၸိူင်ႉႁိုဝ်၊ ၸွင်ႇၵိၼ်းၸႂ်ၼႄႇ ၸွင်ႇယၢပ်ႇၸႂ်ၼႄႇ ၸွင်ႇ ဢၼ်ၼႂ်းၼႃႈတီႈပိူၼ်ႈၵုမ်းၵမ်ၼၼ်ႉ ပိူၼ်ႈပေႉၵိၼ်တႆးႁဝ်းမွၵ်ႈႁိုဝ်ၼႄႇ ၸွင်ႇသူသမ်ႉယၢမ်ႈႁၼ်ၼႄႇ။ ဢၼ်ၼႆႉၶဝ် ၵၢၼ်ၶၢဝ်ႇၵၢၼ်ငၢဝ်း တီႈႁဝ်းၶႃႈလၢတ်ႈၶတ်းၸႂ်ယူႇၵူႈဝၼ်းဝၼ်းၼႆႉ ဢမ်ႇၸႂ်ႈလႆႈၵိၼ်လၵ်းၶႃႈငိုၼ်းလိူၼ်ၼႆလၢတ်ႈၶႃႈ။ ၵွပ်ႈပိူဝ်ႈၸႂ်ႁၵ်ႉၸိူဝ်ႉၸၢတ်ႈ လႄႈႁတ်းလၢတ်ႈဢွၵ်ႇမႃး မိူဝ်ႈဢၼ်ၵႃႈပူၼ်ႉမႃး ႁဝ်းသုမ်းၶၢဝ်းယၢမ်းတၢၼ်ႇႁိုဝ် ႁဝ်းထုၵ်ႇပိူၼ်ႈၶီႇၼဵၵ်းတဵၵ်းတဵင်မွၵ်ႈႁိုဝ် မိူဝ်ႈႁဝ်းၺႃးၵေႃႈ တင်းဢၼ်ပိူၼ်ႈၺႃးယူႇတေႃႈလဵဝ်ၼၼ်ႉ မၼ်းဢမ်ႇပိူင်ႈၵၼ်ၶႃႈ။ မိူဝ်ႈလဵဝ်ၼႆႉ ၶႂ်ႈတုၵ်ႉၶႁႂ်ႈမိူဝ်ႈၵူႈပွၵ်ႈၵွၼ်ႇၶႃႈ။ မိူဝ်ႈၵူႈပွၵ်ႈၼႆႉ ပေႃးဝႃႈသိုၵ်းယွၼ်းသိုၵ်းၼႆ တွင်းပၢၼ်ႇဢၼ်လႂ်ၶႃႈ။ ၼႂ်းဝၼ်းမိူဝ်ႈၼႆႉ ပေႃးဝႃႈယွၼ်းယဝ်ႉဢမ်ႇလႆႈ သမ်ႉဝႃႈတေၶဝ်ႈႁႃၺွပ်းဢဝ်ၵူၺ်းဝႃႈၼၼ် ၵဝ်ၶႃႈၵေႃႈလီဢၢမ်းၼမ်ႉၸႂ်သိုၵ်းတႆး ဢၼ်ၶိုၼ်ႈၸိုဝ်ႈဝႃႈပဵၼ်သိုၵ်းတႆးၼၼ်ႉ တႄႉတႄႉၶႃႈ။ ပေႃးဝႃႈသိုၵ်းတႆးၼႆႉ ပေႃးပဵၼ်ၵူၼ်းလူင်ဢၼ်လုၵ်ႈ ပေႃးမၼ်းလုၵ်ႈလၢင်းၼၢင်းမေးၶဝ်ၼႆႉ ႁဝ်းဝႃႈတႄႉ လုၵ်ႈလၢင်းတႄႉ ဢမ်ႇပႆႇဝႃႈၼေႃႈ။ မေးၶဝ်ၼႆႉ ၼိုင်ႈၵေႃႉၼႆႉ ပေႃးပဵၼ်ၸဝ်ႈသိုၵ်းလူင်ၼႆႉ ဢမ်ႇယွမ်းသၢမ်ၵေႃႉၶႃႈ။ ႁဵတ်းသင်လႄႈ သမ်ႉႁဵတ်းတိၵ်းတိၵ်းၶႃႈၼၼ်ႉ ႁႂ်ႈမေးသူၼၼ်ႉ ၵိူတ်ႇလုၵ်ႈဢွၵ်ႇမႃးႁႄႉၵေႃႈ ဢဝ်ၵႂႃႇႁဵတ်းသိုၵ်းတိၵ်းတိၵ်းၶႃႈလူး။ ဢမ်ႇလူဝ်ႇပွႆႇႁဵၼ်း ဢမ်ႇလူဝ်ႇပွႆႇၶိုၼ်ႈႁဵၼ်းပိၺ်ႇၺႃႇၶႃႈလူး။ ယႂ်ႇမႃးၵႃႈသုင် 5 ၶူပ်ႇမႃး ဢဝ်ၵႂႃႇသွၼ်ၵၢၼ်ၶႃႈလႄႈ။ ဢမ်ႇၸႂ်ႈဝႃႈ ၵဵပ်းၶွၼ်ႇယွၼ်းငိုၼ်း ၵိၼ်ၸၢင်ႈပႂ်ႉ ဢဝ်ႁူမ်ႇလူမ်ႈ မိူၼ်ၸုမ်းၵျႃႉၽႅၼ်ႉ မီးငိုၼ်းယဝ်ႉၼႆ လုၵ်ႈလၢင်းၵၢင်တဝ်ႈမႃး ဢဝ်သွၼ်ၶိုၼ်ႈႁဵၼ်း၊ လုၵ်ႈလၢင်းၵၢင်တဝ်ႈပိူၼ်ႈ ဢဝ်မႃးႁဵတ်းၶီႈၶႃႈ။ ဢၼ်ၼႆႉ မၼ်းထုၵ်ႇလီပဵၼ်ၶႃႈယဝ်ႉ။ လုၵ်ႈၽႂ်ၽႂ်ၵေႃႈႁၵ်ႉၶဝ်။ ပေႃးဝႃႈၵူၼ်းမီးလုၵ်ႈၼႆႉ ဢမ်ႇဝႃႈလုၵ်ႈပိူၼ်ႈလုၵ်ႈႁဝ်းၶႃႈ မၼ်းတိုၼ်းႁၵ်ႉမိူၼ်ၵၼ်ၵူႈၵေႃႉၶႃႈၼႃႇ။ ၵၢၼ်ၸိူဝ်းၼႆႉၼႆႉ ယႃႇပေႁဵတ်းႁႂ်ႈမၼ်းလႆႈတူၵ်းတႅမ်ႇ။ မိူၼ်ၸိူင်ႉၼင်ႇ ၵဵပ်းသိုၵ်းလႄႈ ႁွင်ႉၵူၼ်းမိူင်း ႁဵတ်းပၢင်ၵုမ်ယူႇတိၵ်းတိၵ်းၼႆႉ ၶၢဝ်းပိူၼ်ႈႁဵတ်းသင် ၶၢဝ်းပိူၼ်ႈၽုၵ်ႇပိူၼ်ႈသွမ်ႈ ၶၢဝ်းပိူၼ်ႈလူဝ်ႇလႆႈတူၺ်းသူၼ်တူၺ်းႁႆႈ လူဝ်ႇလႆႈလုမ်းလႃး ၵူႈသမ်ႇသႅၼ်းပိူင်ၼၼ်ႉ သူသမ်ႉႁွင်ႉပၢင်ၵုမ်ယူႇၵူႈဝၼ်း။ ဢၼ်ႁွင်ႉပၢင်ၵုမ်မႃးၼၼ်ႉ ၸႂ်ႈဝႃႈ သူလဵင်ႉၶဝ်ႈပိူၼ်ႈ ႁမ်ႉပၢႆၶၢၼ်းဢဝ်ၵူၼ်းမိူင်းၼၼ်ႉ ၵႂႃႇႁုင်ၶဝ်ႈႁုင်ၽၵ်းတဵင်ႉသူထႅင်ႈ။ ဢၼ်ၼႆႉ သူၸႂ်ႉဢႃႇၼႃႇသင်ၶႃႈ၊ ဢႃႇၼႃႇမိူၵ်ႈၶႃႈႁႃႉ၊ ဢမ်ႇၼၼ် ၸႂ်ႉၼမ်ႉၸႂ်ၶႃႈႁႃႉ၊ ၼမ်ႉၸႂ်ဢၼ်ၸၼ်ႉတႅမ်ႇၶႃႈႁႃႉ၊ ၼမ်ႉၸႂ်ဢၼ်သုင်သုင်တႄႉ တဵမ်ၸႂ်ၶႃႈၼေႃႈ၊ ပဵၼ်ၼမ်ႉၸႂ်ဢၼ်ၸၼ်ႉတႅမ်ႇၼၼ်ႉၵေႃႈ ၶႃႈဝႃႈတႄႉၼႃႇ၊ ပဵၼ်ၼမ်ႉၸႂ်ဢၼ်ၸၼ်ႉတႅမ်ႇၶႃႈ။ ဢေႃႈၶႃႈ ဢၼ်ၼႆႉၵေႃႈ ၶႃႈတေၵဵပ်းဢဝ်ၶၢဝ်ႇ ငဝ်းလၢႆးႁုၼ်ႈမႂ်ႇ တႅမ်ႈတၢင်ႇဝႆႉ မိူဝ်ႈၼႂ်းဝၼ်းထီႉ 11 ၼၼ်ႉၶႃႈ။ ဢၼ်ၼႆႉၵေႃႈ ငႃးသိုၵ်းမၢၼ်ႈ ဢၼ်တိုၵ်းၽဵဝ်ႈ TNLA ၼႂ်းၸႄႈဝဵင်းၵျွၵ်ႉမႄးၼၼ်ႉ ၶိုၼ်ႈၼႃႈ ႁွတ်ႈထိုင်ဝၢၼ်ႈၶၢႆးတူၼ်ႈႁုင်း ဝၼ်းထီႉ 11 ၵဝ်ႈလိူၼ် ပီ 2025 ၶိုဝ်းလိူၼ် ငႃးသိုၵ်းမၢၼ်ႈ ၼေႇဝုၼ်းၼီႇ ဢၼ်လေႃႇတိုၵ်းၽဵဝ်ႈ တပ်ႉသိုၵ်းပလွင် TNLA ဢၼ်ၵုမ်းၵမ်ဝႆႉ ဝဵင်းၵျွၵ်ႉမႄးၼၼ်ႉ ၶိုၼ်ႈၼႃႈမႃးႁွတ်ႈၽႅဝ် ဝႆႉတီႈဝၢၼ်ႈၶၢႆးတူၼ်ႈႁုင်း ဢိူင်ႇၼႃးဢၢႆႈၶၢၼ်ႉ ၼၼ်ႉသေ ဢိူမ်ႈၶဝ်ႈၸူး ၸမ်ဝဵင်း မႃးၵမ်းလွႆးလွႆးယဝ်ႉလႄႈ တင်းတိုၵ်ႉသိုပ်ႇပဵၼ်ပၢင်တိုၵ်းၵၼ်တင်း TNLA ႁၢဝ်ႈႁၢဝ်ႈႁႅင်းႁႅင်းဝႆႉယူႇ လႆႈႁူႉၼင်ႇၼႆ။ လႅင်ႈၶၢဝ်ႇၼႃႈသိုၵ်း ၽၢႆႇသိုၵ်းပလွင် TNLA ၶဝ်လၢတ်ႈၼႄ တီႈသိုဝ်ႇၶၢဝ်ႇၶဝ်ဝႃႈ ၽၢႆႇၶွင်ႇသီႇသိုၵ်းမၢၼ်ႈၶဝ်ၼႆႉ တိုၵ်ႉသိုပ်ႇလေႃႇတိုၵ်းႁဝ်းယူႇတိၵ်းတိၵ်းသေ တေႃႈလဵဝ်ၼႆႉ ၶဝ်ႁွတ်ႈမႃးထိုင်မႃးတီႈ ၸိူဝ်းႁိမ်းႁွမ်း ဝၢၼ်ႈၶၢႆးတူၼ်ႈႁုင်းယဝ်ႉဢေႃႈ။ ၵူၺ်းၵႃႈ ၶဝ်ပႆႇၶဝ်ႈထိုင်လႆႈ ၼႂ်းဝၢၼ်ႈၼင်ႇၵဝ်ႇ ပၢင်တိုၵ်း တိုၵ်ႉပဵၼ်ဝႆႉယူႇၶႃႈ လၢတ်ႈၼႄၼင်ႇၼႆ။ ငႃးသိုၵ်းၶွင်ႇသီႇသိုၵ်းမၢၼ်ႈၼႆႉ ဢၼ်ၶတ်းၸႂ်တိုၵ်းသေ ၶိုၼ်ႈမႃးလတ်းၽၢၼ်ႇ ဝၢၼ်ႈၼွင်ပိင်လူင်လႄႈ ဝၢၼ်ႈပၢင်တိုင်း မႃးလႆႈၵမ်းၶၵ်ႉၶၵ်ႉ ၵမ်းတွၼ်ႈတွၼ်ႈသေ သမ်ႉပေႃးတၼ်းႁွတ်ႈၽႅဝ်မႃးထိုင်လႆႈ ၸိူဝ်းႁိမ်းဝၢၼ်ႈၶၢႆးတူၼ်ႈႁုင်းယဝ်ႉလႄႈ ယၢမ်းလဵဝ် ဝဵင်းၵျွၵ်ႉမႄးၼႆႉ တေယၢၼ်ၵႆၵၼ်တင်း ပၢင်တိုၵ်း ဢၼ်တိုၵ်ႉပဵၼ်ႁၢဝ်ႈႁႅင်းယူႇ ယၢမ်းလဵဝ်ၼႆႉ မွၵ်ႈ 10 လၵ်းၵူၺ်းယဝ်ႉ လႆႈႁူႉၼင်ႇၼႆ။ တႃႇတေတိုၵ်းသိမ်းဢဝ်လႆႈၶိုၼ်း ဝဵင်းၵျွၵ်ႉမႄးၼၼ်ႉ ဝဵင်းၵျွၵ်ႉမႄး ဢၼ်သိုၵ်းပလွင် TNLA ၶဝ်ၵုမ်းၵမ်ဝႆႉၼၼ်ႉ ၽၢႆႇတပ်ႉသိုၵ်းမၢၼ်ႈ ၸႂ်ႉႁႅင်းသိုၵ်းတင်းၼမ်တင်းလၢႆသေ လေႃႇတိုၵ်း ၶိုၼ်ႈၼႃႈမႃးသေယဝ်ႉ တီႈၼႂ်းပၢင်တိုၵ်း တႃႇသိမ်းဢဝ်ဝဵင်းၵျွၵ်ႉမႄးၼႆႉ ၽၢႆႇသိုၵ်းမၢၼ်ႈ ၸႂ်ႉတိုဝ်းႁိူဝ်းမိၼ်လႄႈ လူၼ်းပဵၼ်ပိူင်လူင်မၼ်းသေ တိုၵ်းပၢၵ်ႇသဵၼ်ႈတၢင်းပၼ် ငႃးသိုၵ်းၶဝ်ၼႆယူႇယဝ်ႉ။ တီႈဢဝ်ၼႂ်းလိူၼ်ဢေႃးၵၢတ်ႉ 19 ဝၼ်းၼၼ်ႉမႃး ၶွင်ႇသီႇသိုၵ်းမၢၼ်ႈၼႆႉ လုၵ်ႉတၢင်းၼွင်ၶဵဝ် လတ်းၽၢၼ်ႇၶူဝ်ၵိုတ်ႇမႃးသေယဝ်ႉ ၶဝ်ႈဝၢၼ်ႈတၼ်းတပိၼ်ႇ ဢၼ်မီးႁိမ်းဝၢၼ်ႈၼွင်ပိင် ဢၼ်တပ်ႉသိုၵ်းၸိုင်ႈတႆး SSPP ၵုမ်းၵမ်ၼၼ်ႉသေ ၶိုၼ်ႈလုၵ်ႉတီႈဝၢၼ်ႈၼွင်ပိင်လူင်ၼၼ်ႉသေ ထူဝ်းသိုၵ်းမုင်ႈၼႃႈၶိုၼ်ႈၸူး ဝဵင်းၵျွၵ်ႉမႄးၼႆယဝ်ႉ။ သိုၵ်းမၢၼ်ႈၽဵဝ်ႈၸုမ်းသိုၵ်းပလွင် TNLA ၼႂ်းၸႄႈဝဵင်းၵျွၵ်ႉမႄး ပဵၼ်ပၢင်တိုၵ်း ႁၢဝ်ႈႁႅင်းမႃး ၶၢဝ်းတၢင်း 3 ဝူင်ႈယဝ်ႉလႄႈ သိုၵ်း TNLA ၶဝ်လၢတ်ႈဝႃႈ ၽၢႆႇသိုၵ်းၶဝ် တိုၵ်ႉၶတ်းၸႂ် ႁပ်ႉမိုဝ်းသေ ၶၢမ်ႇတိုၵ်းႁၢဝ်ႈႁႅင်းယူႇ ဝႃႈၼႆသေတႃႉ ၵူၺ်းၵႃႈ မီးလွင်ႈလၢမ်းၶၢတ်ႈဝႃႈ သင်ဝႃႈ တပ်ႉသိုၵ်းမၢၼ်ႈ သိမ်းလႆႈၶိုၼ်းဝဵင်းၵျွၵ်ႉမႄးၼႆၸိုင် သိုၵ်းမၢၼ်ႈတေၸၢင်ႈမုင်ႈၼႃႈ သိုပ်ႇတိုၵ်းဢဝ်ဝဵင်းသီႇပေႃႉထႅင်ႈ ဢမ်ႇႁၢင်ႉၼႆယဝ်ႉ။ ငဝ်းလႅင်းႁုၼ်ႈမႂ်ႇ တႅမ်ႈတၢင်ႇဝႆႉ ပဵၼ်ၸိူင်ႉႁိုဝ်ၶႃႈ။ ပေႃးဝႃႈ ၸုမ်းတေႃႇၸုမ်းၼႆႉ မၼ်းတိုၼ်းပေႉပိူၼ်ႈလႆႈၼႃႇ ႁၢမ်းတူၺ်းလႃႈ။ မိူၼ်ၸိူင်ႉၼင်ႇ သွင်ၸုမ်းမၢင်ၸုမ်းလဵဝ် မိူၼ်ၸိူင်ႉၼင်ႇ ပႅတ်ႇၸုမ်းၵဝ်ႈၸုမ်းမၢင် RCSS ၶၢဝ်းတၢင်းသၢမ်သွင်ပီၼႆႉ မၢင်တူၺ်းလႃႈ ၽႂ်တေပေႉၼႃႇ။ မိူၼ်ၸိူင်ႉၼင်ႇ SSPP ၵေႃႈ ပေႃးဝႃႈဢၼ်ႁႆႇတႄႉ ပေႃးဝႃႈဢၼ်ၽဵဝ်ႈမူၺ်ႉတႆးတႄႉ RCSS ယူႇၵႃႈလႂ် လမ်တိုၵ်း လမ်တိုၵ်းဢႃႈ။ တင်းၸႄႈဝဵင်းလွၵ်ႉၸွၵ်ႇၵေႃႈ ပၢင်တိုၵ်းၵေႃႈ ပဵၼ်မႃးယူႇ ၵႅပ်ႉၵမ်းၼိုင်ႈ ၵူၺ်းၵႃႈ ၶၢဝ်ႇဢမ်ႇတၼ်းလႆႈဢွၵ်ႇၶႃႈၼႃႇ။ ဢၼ်ၼႆႉတႄႉ ၵႂႃႇၽၢႆႇၺႃးၵၼ် ႁိုဝ်ၸိူင်ႉႁိုဝ်တႄႉ ဢမ်ႇႁူႉၶႃႈၼေႃႈ။ ဢၼ်ၼႆႉၵေႃႈ SSPP တင်း RCSS ထႅင်ႈၶႃႈ။ ၵူၺ်းၵႃႈ ပွတ်းၼႆႉၼႆႉ RCSS လႄႈ SSPP ဢၼ်ဝႃႈၼၼ်ႉၼႆႉ မၼ်းတေပဵၼ်ဝႃႉ တေပဵၼ်ဝႃႉၵမ်ႈပႃႈၼမ်။ သင်ဝႃႈ ဝႃႉၼႆႉႁူႉဝႃႈ RCSS တူင်ႉၼိုင်ၵႂႃႇတၢင်းၼၼ်ႉတၢင်းၼႆႉၼႆ တေပွင်ၶၢဝ်ႇပၼ် ၸုမ်းၶိင်းသႅင်ဝႃႉ မိူင်းၵိုင်သေ ၶိင်းသႅင်ဝႃႉ ၸတ်းသိုၵ်းသူင်ႇလူင်းမႃး ဢဝ်ႁူမ်ႇလူမ်ႈပၼ်ၸုမ်းသိုၵ်းဝႃႉ တီႈၸႄႈဝဵင်းလွၵ်ႉၸွၵ်ႉ ၵဵင်းၶမ်းလူင် ၸႃႉၵႂႃႇၸိူဝ်းၼႆႉၼႆႉ မၼ်းပဵၼ်မႃးၶၢဝ်းတၢင်းႁိုင်ယဝ်ႉၼႆၶႃႈၼေႃႈ။ ဢၼ်ၼႆႉ တေလႆႈပွင်ႇဝႃႈ ပဵၼ်ၶၢဝ်းတၢင်းဢၼ်ပေႃႈမႄႈပီႈၼွင်ႉၵူၼ်းမိူင်းႁဝ်းၶႃႈ တေလႆႈႁူႉ တေလႆႈႁၼ် တေလႆႈပၼ်တၢင်း ဢၵျၢမ်ႇတၢင်းလႅတ်းတၢင်းသႅဝ်းၵၼ်ၵႂႃႇထႅင်ႈၼၼ်ႉၶႃႈၼႃႇၼေႃႈ။ ဢၼ်ၼႆႉၶႃႈၼႃႇ။